မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ထၢမ်တႆးသဵင်ၵမ်းၶႃႈၼေႃႈ။ မႂ်ႇသုင်ၶႃႈ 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 မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ မႃးယဝ်ႉ။ မႂ်ႇသုင်ၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ၶႃႈတေယွၼ်းဢၶႂၢင်ႉ ဢၢၼ်ႇလိၵ်ႈ လွင်ႈၽိင်ႈပီမႂ်ႇၼႆၶႃႈၼေႃႈ။ ၶႃႈဢၢၼ်ႇမႃးယဝ်ႉ တင်းၶႅမ်ႉႁဵမ်ၶႅမ်ႉႁေၵေႃႈ ထိုင်တွၼ်ႈထီႉ 4 ဢႃႉ။ ၵမ်းၼႆႉမႃးထိုင်တွၼ်ႈထီႉ 5 ၶႃႈ။ ထိုင်တွၼ်ႈထီႉ 5။ မႂ်ႇသုင်မိူၼ်ၵၼ်ၶႃႈ မႂ်ႇသုင်ၶႃႈၼေႃႈ။ ၶႃႈတေယွၼ်းဢၶႂၢင်ႉဢၢၼ်ႇလိၵ်ႈၵွၼ်ႇၶႃႈၼႃႈ။ လၢႆးၼပ်ႉပီမိူင်းၼႆၶႃႈ။ လၢႆးၼပ်ႉပီမိူင်း။ ပီမိူင်းၼႆႉ ၵူၼ်းတႆးႁဝ်း ဢမ်ႇယိပ်းတိုဝ်း ဢမ်ႇမိူၼ်ၵၼ်။ ၵွပ်ႈဝႃႈ ၽူႈၼမ်း ၽူႈဢွၼ်ႁူဝ် ဢၼ်ၵေႃႇတင်ႈဝၢၼ်ႈမိူင်း ၵေႃႉႁူဝ်တီး သၢႆၸိူဝ်ႉၶိူဝ်းၼိုင်ႈလႄႈ သၢႆၸိူဝ်ႉၶိူဝ်းၼိုင်ႈ ဢမ်ႇၸႂ်ႈၵေႃႉလဵဝ်ၵၼ်။ ၵႃႇလ ၶၢဝ်းယၢမ်း လႄႈ ဢွင်ႈတီႈ တီႈတႄႇတင်ႈဝၢၼ်ႈမိူင်းၵေႃႈ ဢမ်ႇမိူၼ်ၵၼ်။ တီႈတႄႇတင်ႈဝၢၼ်ႈမိူင်းၵေႃႈ ႁၢင်ႇၵႆၵၼ်။ သမ်ႉ ၵူၼ်းတၢင်ႇၸၢဝ်းၶိူဝ်း ဢၼ်လႆႈယူႇႁူမ်ႈႁွမ်းၸွမ်းၵၼ် ယူႇႁိမ်းၸမ်ၵၼ် ပဵၼ်ပီယၢဝ်း ၶၢဝ်းႁိုင်ၼၼ်ႉၵေႃႈ ဢၼ်ဢမ်ႇၸႂ်ႈၶိူဝ်းလဵဝ်ၵၼ် လွင်ႈပႅၵ်ႇပိူင်ႈၵၼ်လႂ် ၸဵမ်ၸိူဝ်းၼႆႉ။ ယွၼ်ႉၼၼ်လႄႈ ၵူၼ်းတႆးႁဝ်း သၢႆၶိူဝ်းၼိုင်ႈလႄႈ သၢႆၶိူဝ်းၼိုင်ႈ ဢၼ်ၸႂ်ႉမိူၼ်ၵၼ် ပဵၼ်ပီၸုတ်ႇသၵ်ႉၵရၢတ်ႈ ဢမ်ႇၼၼ်ႁွင်ႉဝႃႈ ပီမိူင်း ပီၸုၼ်းလႃႉ ႁွင်ႉဝႃႈ ပီၵေႃးၸႃႇ ၼၼ်ႉယဝ်ႉ။ ၸိူင်ႉၼင်ႇ ပီမိူင်းၼွင်သေ မိူင်းၼွင်သေ တႄႇၼပ်ႉမႃး မိူဝ်ႈပီၶရိတ်ႉ 649 လႆႈမႃးယဝ်ႉ 1366 ပီ။ ၼႂ်းပီၶရိတ်ႉ 2015 ပီယူၼ်း ပီတႆးယူၼ်း တင်ႈတႄႇၼပ်ႉဢဝ် မိူဝ်ႈပီပုတ်ႉထ 621 ၼပ်ႉပဵၼ်မႁႃႇသၵ်ႉၵရၢတ်ႈ တႆးယူၼ်း။ 1937 ၼႃႇ မႃႉသႃႉ 1937 ၼႂ်းပီ 2015 ၼႆႉ ပီမိူင်းထႆး ၼပ်ႉတင်ႈတႄႇမိူဝ်ႈပၢင်တိုၵ်းသိုၵ်း လႆႈတိုၵ်းပေႉမိူင်းသုၶူဝ်ထႆး မႅၼ်ႈမိူဝ်ႈပီၸုၼ်လ 600 လႆႈမႃးယဝ်ႉ 776 ပီ။ ၼႂ်းပီၸုၼ်လ 1376 ၶႃႈ ၵၼ်ႇတေႃးၶႃႈ။ ၼႂ်းပီၸုၼ်လ 1376 ၼႆႉ တင်ႈတႄႇပီၶရိတ်ႉ 1932 မႃးပိၼ်ႇယိပ်းတိုဝ်းပီပုတ်ႉထ လႄႈ ၼပ်ႉပဵၼ်ပီ 2557၊ 2558 ၼႂ်းပီ 2015 ၼႆႉ ပီမိူင်းလၢဝ်းၵေႃႈ ၼပ်ႉသွၼ်ႇၸွမ်းပီပုတ်ႉထ မိူၼ်ၼင်ႇပီမိူင်းထႆး တင်းပိုၵ်းယဝ်ႉ။ ပီမိူင်းတႆး တႆးလိုဝ်ႉ တႆးၶိုၼ် ၵေႃႈမိူၼ်ၵၼ် ၼပ်ႉၸွမ်းပီၸုၼ်လ 1375၊ 1376 ၼႂ်းပီ 2015 ၼႆႉ ပီႈၼွင်ႉတႆးဢႃးႁူမ် ပီႈၼွင်ႉတႆးၼႂ်းမိူင်းၵလႃး တီႈမိူင်းဢႃးႁူမ် ပီႈၼွင်ႉတႆးၸိူဝ်ႉၶိူဝ်းတႆးႁဝ်း လႄႈ တႆးလမ် ၼႂ်းမိူင်းၵႅဝ် ၼႆၵေႃႈ ၸႂ်ႉတိုဝ်းပီၸုၼ်လ 1375၊ 1376 ၼႂ်းပီ 2015 ၼႆႉ မိူၼ်ၵၼ်ၶႃႈ။ တႆးလူင် တႆးမၢဝ်း တႆးၼိူဝ် မၢင်ဢွင်ႈတီႈ ၸႂ်ႉတိုဝ်းပီဢၼ်ၸဝ်ႈၶုၼ်ယီႈ လုၵ်ႈၸၢႆးၵေႃႉထီႉသွင် ၸဝ်ႈမိူင်းၼွင်သေ ၶိူဝ်းႁိူၼ်း ဢူးတီႇၽ တႄႇတင်ႈမိူင်းမၢဝ်း တီႈႁိမ်းၽင်ႇၼမ်ႉမၢဝ်း မိူဝ်ႈဢွၼ်တၢင်းပီၶရိတ်ႉ 94 BC 94 BC ပီပေႃးၶႅတ်ႉၶႃႈၼႃႇ BC 94 ၼၼ်ႉ ပဵၼ်လၵ်းသေ ၼပ်ႉဢၢၼ်ႇၵၼ်မႃး ဢမ်ႇၼၼ်ၵေႃႈ ၼပ်ႉဢၢၼ်ႇတင်ႈတႄႇဢဝ်ပီၸဝ်ႈၶုၼ်ယီႈ မႃးတင်ႈမိူင်းမၢဝ်းလူင်ၼၼ်ႉ ထိုင်မႃးပီၶရိတ်ႉ 2015 2016 ၼႆႉ လႆႈမႃး 2110 ပီတဵမ် ၼပ်ႉပဵၼ်ပီမိူင်းတႆးလူင်မႃး ၸိူင်ႉၼင်ႇၼႆ။ ႁႂ်ႈၼပ်ႉလႆႈလၢႆးငၢႆႈၼၼ်ႉ ဢဝ်ပီ BC 94 ၼပ်ႉပဵၼ်ပီပုတ်ႉထ ဝႃႈပဵၼ်ပီ 450 ၼႆသေ ၼပ်ႉဢဝ်ႁဵတ်းၼႆ ၵၼ်ၵႂႃႇၵူႈပီပီ ၸင်ႇမီးမႃးလၵ်းပိူင်ဢၼ်ဝႃႈ ပေႃးၶႂ်ႈႁူႉပီတႆး ၼႂ်းလုမ်ႈၾႃႉ ႁႂ်ႈဢဝ် 2015 2016 ၼႆႉသေ ဢဝ်ပီပုတ်ႉထ ဢၼ်တိုၵ်ႉႁွတ်ႈ 2559 2560 တင်ႈသေ ဢဝ်ပီပုတ်ႉထ 450 ထွၼ်ၼႆၸိုင် တေလႆႈ 2100 ၼႆႉ ပဵၼ်ပီတႆး ၼႆယူႇ။ ပီတႆး ပီမိူင်းတႆး လဵၵ်ႉသေပီပုတ်ႉထ 450 ပီ ၸိူင်ႉၼင်ႇၼႆ။ ပေႃးၼပ်ႉဢဝ်ပီၶရိတ်ႉ ဢၼ်တိုၵ်ႉႁွတ်ႈယူႇ 2015 2016 မႃးတင်ႈသေယဝ်ႉ ဢဝ်ပီ BC 94 ၼႆႉလေႃးၵေႃႈ တေလႆႈႁၼ် 2110 မိူၼ်ၵၼ်။ ပွင်ႇဝႃႈ ပီၶရိတ်ႉ လဵၵ်ႉသေပီတႆး 94 ပီ ၼႆယူႇ။ ပီမိူင်း ပီၸုၼ်လၵေႃႈ ဢဝ်ပီၸုၼ်လ ပီၵေႃးၸႃႇ ဢၼ်တိုၵ်ႉႁွတ်ႈ 1378 တင်ႈသေယဝ်ႉ ဢဝ် 732 လေႃးၼႆ တေလႆႈပီမိူင်းတႆး တေလႆႈပီမိူင်းတႆး 20110 ၵၼ်ႇတေႃးၶႃႈ 2110 ၶႃႈ 2110 ၶႃႈ မိူၼ်ၵၼ်ယဝ်ႉ။ ၼပ်ႉဝႃႈ ပီမိူင်းၸုၼ်းလ ဢမ်ႇၼၼ်ၵေႃႈ ပီၵေႃးၸႃႇၼႆႉ လဵၵ်ႉသေပီတႆး 732 ပီ ၼႆယူႇၶႃႈ။ ယႃႇပေလိုမ်းၵၼ်ဝႃႈ ပီမိူင်းတႆး ဢၼ်ၼပ်ႉသွၼ်ႇၸွမ်းလၵ်းၼီႈပီတႆးယူႇယၢမ်းလဵဝ်ၼႆႉ ပဵၼ်ပီဢၼ်ၸၢဝ်းတႆးၸိူဝ်ႉသၢႆတႆးလူင် ၵေႃႇတင်ႈမိူင်းမၢဝ်းလူင် ပၢၼ်ႁူဝ်တီးပိူၼ်ႈ။ ယႃႇပေလိုမ်းလွင်ႈၼႆႉသေၵမ်း ၼႆၼၼ်ႉၶႃႈ။ မၢႆတွင်း ဢဝ်ပိုၼ်းပုတ်ႉထၽြႃးပဵၼ်ၸဝ်ႈဝႃႈၼႆ မိူဝ်ႈဢွၼ်တၢင်း ပီမိူင်းၼႆႉ ဢမ်ႇႁွင်ႉဝႃႈ သၵ်ႉၵရႃႇၸႃႇ ၸႂ်ႉၵၼ်ဝႃႈ ယုၵ်ႉၵ ၵလိယုၵ်ႉ တွႃႇပရယုၵ်ႉ ၸိူင်ႉၼင်ႇၼႆ။ မိူဝ်ႈပီယုၵ်ႉၵ မႁႃႇယုၵ်ႉၵ ႁွတ်ႈမႃး 6847 ပီၼၼ်ႉ ၵွပ်ႈၶုၼ်ဢၼ်ႇၸၼ ၶုၼ်မိူင်းၶိူဝ်းသၵ်ႉၵ ဝႆႉသွင်တူဝ်သေ လိူဝ်ၼၼ်ႉ ယႃႉပႅတ်ႈသေယဝ်ႉ တႄႇၼပ်ႉသွင်ၼႆႉမႃးလႄႈ တင်ႈတႄႇၼၼ်ႉမႃး ၸင်ႇႁွင်ႉဝႃႈ သၵ်ႉၵရႃႇၸႃႇ သၵ်ႉၵရၢတ်ႈ ပွင်ႇဝႃႈ ပီမိူင်း ဢၼ်ၶုၼ်ၶိူဝ်းႁိူၼ်းသၵ်ႉၵ ပဵၼ်ၵေႃႉတင်ႈ ၼႆၼၼ်ႉမႃးယဝ်ႉ။ ၼပ်ႉမႃးထိုင်ပီသၵ်ႉၵ 1482 ၼႆႉ ၶုၼ်ဢၸႃႇတသတ်ႉထု မိူင်းမၵထ ၶိုၼ်းယႃႉသေ တင်ႈဢဝ်တူဝ်ၼိုင်ႈ ၼီႈၼႆသေမႃး တင်ႈဢဝ်တူဝ်ၼပ်ႉတူဝ်ၼိုင်ႈ ၼီႈၼႆသေမႃး တင်ႈၸိူင်ႉၼၼ်မႃး ၵွပ်ႈပိူဝ်ႈပဵၼ် ပိၼ်ႇတူဝ်ၼပ်ႉသၵ်ႉၵရၢတ်ႈမႂ်ႇ မိူဝ်ႈပုတ်ႉထၽြႃးပဵၼ်ၸဝ်ႈ ၸဝ်ႈၵေႃးတမႁဝ်း ဢဝ်ၼိၵ်ႈပၢၼ်ႇလႄႈ ႁွင်ႉဝႃႈ ပီပုတ်ႉထၼႆမႃး။ မိူဝ်ႈပီပုတ်ႉထႁွတ်ႈမႃး 624 ၼၼ်ႉ ၶုၼ်သုမုၼ်းတရီး ၶုၼ်ပိဝ်ႇ မိူင်းသီႇရိၶိတ်ႉတရ ဢမ်ႇၼၼ်ၵေႃႈ မိူင်းသီႇၵသိတ်ႉတရ ဝႆႉၵိုတ်းသွင်သေ ဝႆႉၵိုတ်းသွင်တူဝ်သေ တႄႇၼပ်ႉတူဝ်သွင်ၼၼ်ႉမႃးလႄႈ ႁွင်ႉဝႃႈ ပီမိူင်းသီႇၵသိတ်ႉတရၼႆ ၵမ်ႈၽွင်ႈႁွင်ႉဝႃႈ ပီမိူင်းၵေႃးဝိၼ်းတၼႆၵေႃႈမီး။ မႃးထိုင်ပီသီႇၶိတ်ႉတရ 562 ၼၼ်ႉ ၶုၼ်ပိဝ်ႇမိူင်းပူးၵမ်ႇ မိူင်းၵၢဝ် ဢၼ်တေႃႇၵႃႈ မိူင်းၼွင်ၵၢဝ် ဢၼ်ယၢမ်ႈပဵၼ်သြႃႇမုၼ်ၸဝ်ႈထၢၵ်ႈ ၸိူဝ်းပုပ်ႉပၸေႃးဢရႁၼ်ႇၼႆ ၶိုၼ်ႈမႃးဝႆႉၵိုတ်းသွင်ထႅင်ႈ သွင်တူဝ်ထႅင်ႈလႄႈ တႄႇၼပ်ႉဢဝ်တူဝ်သွင်ၼီႈၼႆႉမႃး ၵမ်းၼႆႉပဵၼ်သၵ်ႉၵရၢတ်ႈလိုၼ်းသုတ်း ႁွင်ႉၵၼ်ဝႃႈ ၸုၼ်လသၵ်ႉၵရၢတ်ႈ ပီမိူင်းၼွႆႉ ဢမ်ႇၼၼ်ၵေႃႈ ၵေႃးၸႃႇသၵ်ႉၵရၢတ်ႈ ၶဝ်ႈၸႂ်ဝႃႈပဵၼ်ၵႂၢမ်းပိဝ်ၶဝ်ၼႆၶႃႈ။ ထိုင်မႃးပီၶရိတ်ႉသၵ်ႉၵရၢတ်ႈ 2015 ၼႆႉ လႆႈမႃးယဝ်ႉ 1377။ မိူၼ်ႁူႉၵၼ်ဝႆႉယူႇ ၸင်ႇၼပ်ႉလႆႈဝႃႈ ပီပုတ်ႉထလႄႈ ပီၵေႃးၸႃႇၼႆႉ ၶၢမ်ႈပီၵဝ်ႇ ၶဝ်ႈပီမႂ်ႇ မိူဝ်ႈလိူၼ် 5 လိူၼ် 6 တႆး။ မိူဝ်ႈၼပ်ႉပီတႆးၵေႃႈ လူဝ်ႇၼပ်ႉၸွမ်းၶဝ်၊ ပီၶရိတ်ႉသမ်ႉ ၶၢမ်ႈပီၵဝ်ႇ ၶဝ်ႈပီမႂ်ႇ မိူဝ်ႈလိူၼ်ၵမ် လိူၼ် 3 တႆးႁဝ်း။ မိူဝ်ႈၼပ်ႉပီတႆးၵေႃႈ ၸင်ႇလႆႈၼပ်ႉၸွမ်းပီၶဝ်။ တူဝ်ယၢင်ႇ ၼႂ်းပီၶရိတ်ႉ 2016 ၼႆႉ တေၼပ်ႉပဵၼ်ပီတႆးႁဝ်း 2110 သေ ဢဝ်ၵူႈၵၼ်တင်းပီပုတ်ႉထ ပီၵေႃးၸႃႇ ပီၶရိတ်ႉ ယင်းပႆႇလႆႈ ၵွပ်ႈပိူဝ်ႈဝႃႈ ၶဝ်ယင်းပႆႇၶၢႆႉ၊ ပီတႆးႁဝ်းတႄႉ ၶၢႆႉယဝ်ႉ။ ယွၼ်ႉၼၼ်လႄႈ ပေႃးတေၼပ်ႉပီတႆး ပေႃးတေၼပ်ႉပီတႆးႁဝ်း 2110 ၵူႈၵၼ်တင်းပီပုတ်ႉထ လႄႈ ပီၵေႃးၸႃႇၸိုင် ဝၢႆးသၢင်းၵျၢၼ်ႇ ဝၢႆးသွၼ်းၼမ်ႉ လိူၼ် 5 ၸင်ႇမႅၼ်ႈယဝ်ႉ။ ပီသႃႇသၼႃႇ 2560 ထွၼ် 450 ၸင်ႇလႆႈ 2110။ ၸုတ်ႇသၵ်ႉၵရၢတ်ႈ ပီၸုၼ်လ 1378 ပွင်း 732 ၸင်ႇၵွႆႈလႆႈမႃး 2110 ပီ။ ပီၶရိတ်ႉၵေႃးၸႃႇၵေႃႈ တေႃႇၼင်ႇၼၼ်။ ၼပ်ႉဢဝ်ပီ 2016 ဢၼ်တေထိုင်ၼႆႉ ၸင်ႇတေမႅၼ်ႈပီတႆး 2016 လေႃး 94 ၸင်ႇလႆႈမႃး 2110 ၸိူင်ႉၼင်ႇၼႆ။ မိူဝ်ႈပီလုမ်ႈၾႃႉ ပီသႃႇသၼႃႇ ပႃႇသႃႇ 2008 ၼၼ်ႉ လၵ်းၼီႈပီတႆး ပဵၼ်ပီပိုၵ်းၸႂ် ပီၼူ။ ပီမိူင်းတႆး ပဵၼ်ပီ 2102 ၼီႈ။ 2009 ပီတႆး ၵတ်းပဝ်ႈပီဝူဝ်း ပီမိူင်းတႆး ပဵၼ်ပီ 2103 ၼီႈ။ 2010 ပီတႆး ၶုတ်းယီး ပီသိူဝ် ပီမိူင်းတႆး ပဵၼ် 2104 ၼီႈ။ 2011 ပီတႆး ႁုင်ႉမဝ်ႈ ပီပၢင်တၢႆး ပီတႆးပဵၼ် 2105 ၼီႈ။ 2012 ပီတႆး တဝ်ႉသီ ပီငိူၵ်ႈ ပီမိူင်းတႆးပဵၼ် 2106 ၼီႈ။ ၼႂ်းပီ 2013 ၼႆႉ ပဵၼ်ပီတႆး ၵႃသႆႈ ပီငူး ပီမိူင်းတႆးပဵၼ် 2107 ၼီႈ။ 2014 ပီတႆး ၵၢပ်ႈသီႇၺႃႉ ပီမႃႉ ပီမိူင်းတႆးပဵၼ် 2108 ၼီႈ။ 2015 ပီတႆး လဝ်းလပ်းမူတ်း ပဵၼ်ပီပႄႉ ပီမိူင်းတႆးပဵၼ် 2109 ၼီႈ။ 2016 ပီတႆး ႁၢႆးသၢၼ် ပီလိင်း ပီမိူင်းတႆးပဵၼ် 2110 ၼီႈ။ 2017 ပီတႆး မိူင်းႁဝ်ႉ ပီၵႆႇ ပီမိူင်းတႆးပဵၼ် 2111 ၼီႈ။ ၼႂ်း 2018 ၼႂ်း 2018 ပီတႆး ပိုၵ်းမဵတ်ႉ ပီမႃ ပီမိူင်းတႆးပဵၼ် 2112 ၼီႈ။ 2019 ပီတႆး ၵၢတ်ႇၵႆႈ ပီမူ ပီမိူင်းတႆးပဵၼ် 2113 ၼီႈ။ ၼႆႉပဵၼ်ႁွပ်ႈတီႈသၢမ် ႁွပ်ႈၶွပ်ႇဝူင်းလေႃႉ 12 ပီပၼ်ႇႁွပ်ႈယဝ်ႉ ၸင်ႇသိုပ်ႇၵႂႃႇႁွပ်ႈတီႈသီႇ ႁွပ်ႈတီႈသီႇ ယဝ်ႉၵေႃႈ ႁွပ်ႈတီႈႁႃႈ ယဝ်ႉၶိုၼ်းပၼ်ႇၼပ်ႉထႅင်ႈႁွပ်ႈၼိုင်ႈ တီႈသွင် ႁဵတ်းၼႆ ပဵၼ်သမ်ႇသရႃႇ ၽိင်ႈၽႃႉပၼ်ႇတူင်ႇ ဢမ်ႇယဝ်ႉဢမ်ႇတူဝ်ႈ ၸိူင်ႉၼင်ႇဝူင်းလေႃႉထမ်းတြႃးၼႆႉယဝ်ႉ။ ပီၶရိတ်ႉ 2013 သမ်ႉ လၵ်းၼီႈပီတႆး ၵႃသႆႈ ပီငူး ၶမဵၼ်ႁွင်ႉပီမႃႉသဵင် ၶႄႇႁွင်ႉပီသိူဝ်ၼႅၼ်ႇ ပဵၼ်ပီငူးမိူၼ်ၵၼ်။ မိူင်းတႆးပဵၼ် 2107 တေပဵၼ်ပီၵဝ်ႇပီမႂ်ႇ ၼႂ်းလိူၼ် 12။ မိူဝ်ႈၵၢင်ပီ 2012 ၶွင်ပီလုမ်ႈၾႃႉ ၵွပ်ႈပဵၼ်ပီယႂ်ႇ ပီဢထိၵမၢတ်ႈ မီး 13 လိူၼ် လိူၼ်ဢမ်ႇပၵတိ။ ပီၶရိတ်ႉ 2014 ၼႆႉ လၵ်းၼီႈပီတႆး ၵၢပ်ႈသီႇငႃႉ ပီမႃႉ ၶမဵၼ်ႁွင်ႉ ၶမဵၼ်ၼႆႉပဵၼ် ၵမ်ႇပူးၶျႃးၼႃႇ ၶမဵၼ်ၶဝ်ႁွင်ႉ ပီမႃႉမႄး ၶႄႇၶဝ်ႁွင်ႉပီမႃႉၼႅၼ်ႇ ပဵၼ်ပီမႃႉမိူၼ်ၵၼ်။ ပီမိူင်းတႆးပဵၼ် 2108 ၶၢႆႉပဵၼ်ပီၵဝ်ႇပီမႂ်ႇ ၼႂ်းလိူၼ် 11။ မိူဝ်ႈပၢႆပီ 2013 ၶွင်လုမ်ႈၾႃႉ ၵွပ်ႈပဵၼ်ပီလဵၵ်ႉ မီး 12 လိူၼ် ၼႆႉပၵတိ။ ပီၶရိတ်ႉ 2015 ၼႆႉ လၵ်းၼီႈပီတႆး လပ်းမူတ်း ပီပႄႉ၊ ၶမဵၼ်ႁွင်ႉပီမမႄး၊ ၶႄႇႁွင်ႉယၢင်ၼႅၼ်၊ ပွင်ႇဝႃႈ ပီပႄႉ မိူၼ်ၵၼ်တင်းတႆး။ ပီမိူင်းတႆးပဵၼ် 2109 သမ်ႉၶၢႆႉပီၵဝ်ႇပီမႂ်ႇ ၼႂ်းလိူၼ် 11 မိူဝ်ႈပၢႆပီ 2014 ၶွင်လုမ်ႈၾႃႉၼႆႉ ၵွပ်ႈပိူဝ်ႈပဵၼ်ပီလဵၵ်ႉ 12 လိူၼ် လိူၼ်ပၵတိ။ ပီၶရိတ်ႉ 2016 ဢၼ်တေထိုင်ၼႆႉ လၵ်းၼီႈပီတႆး ႁၢႆးသၢၼ်ပီလိင်း၊ ၶမဵၼ်ႁွင်ႉ ဝွၵ်ႉ၊ ၶႄႇႁွင်ႉ ၶႂ်ႇၼႅၼ်၊ ပွင်ႇဝႃႈ ပီလိင်း မိူၼ်ၵၼ်တင်းတႆး။ ပီမိူင်းတႆးပဵၼ် 2110 သမ်ႉၶၢႆႉပီၵဝ်ႇ ၼႂ်းလိူၼ် 12 မိူဝ်ႈပၢႆပီ 2015 ၶွင်လုမ်ႈၾႃႉ ၵွပ်ႈပဵၼ်ပီလူင် မီး 13 လိူၼ် ဢမ်ႇပၵတိ ႁဵတ်းၼႆ။ မႂ်ႇသုင်ၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ် ၵူႈၵေႃႉၵူႈၸဝ်ႈၶႃႈ ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်း တီႈပၼ်ႁႅင်းထွမ်ႇ တီႈၶႃႈဢၢၼ်ႇလိၵ်ႈၶႃႈၼေႃႈ။ ၵေႃႈပဵၼ်ၽိင်ႈပပ်ႉ ၽိင်ႈပီမႂ်ႇတႆးၼႆႉၶႃႈ။ ယိၼ်းၸူမ်းၶႃႈ ၶွပ်ႈၸႂ်ၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ။